မႂ်ႇသုင်ၶႃႈ။ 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 သႅင်လႃႈၼူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ သႅင်လႃႈၼူၼ်း တေမႃးလၢတ်ႈၼႄပၼ် ၶေႃႈၵႂၢမ်းတုင်းတၵ်ႉႁဝ်းၶႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ဝႃႈမၼ်းလုၵ်ႉတီႈလႂ်မႃး ၽႂ်ပဵၼ်ၵေႃႉဢွၼ်ႁူဝ်သေ တႄႇတင်ႈလၢတ်ႈမႃး ယဝ်ႉၵေႃႈ လၢတ်ႈမႃးမိူဝ်ႈလႂ် ၼႆၶႃႈၼေႃႈ။ ဢေႃႈၶႃႈ တီႈမိူင်းပိူၼ်ႈ လၢႆလၢႆမိူင်းၼႆႉၵေႃႈ မီးၶေႃႈၵႂၢမ်းဢၼ်တုင်းတၵ်ႉၵၼ်ၶႃႈၼေႃႈ။ မိူင်းၼိုင်ႈလႄႈမိူင်းၼိုင်ႈၼႆႉ ၶေႃႈၵႂၢမ်းတုင်းတၵ်ႉၵၼ် မၼ်းတေဢမ်ႇမိူၼ်ၵၼ်။ မၢင်ၶိူဝ်းၼႆႉၵေႃႈ တေၵမ်မိုဝ်းၵၼ်သေ တုင်းတၵ်ႉၵၼ်၊ မၢင်ၶိူဝ်းၵေႃႈ သမ်ႉတေၵွတ်ႇၵၼ်။ ပေႃးဝႃႈပဵၼ်ၸၢဝ်းၶိူဝ်းတႆးႁဝ်းၼႆႉၵေႃႈ သမ်ႉတေႁွမ်မိုဝ်းၸိူင်ႉၼႆသေ တုင်းတၵ်ႉၵၼ်ဝႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶေႃႈၵႂၢမ်းဢၼ်တုင်းတၵ်ႉဝႃႈ မႂ်ႇသုင်ၶႃႈ ဢၼ်ၼၼ်ႉၼႆႉၵေႃႈ ပဵၼ်ၶေႃႈၵႂၢမ်းၶိူဝ်းတႆးႁဝ်း ဢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈထူပ်းၵၼ် ႁဝ်းၶႃႈတေတုင်းတၵ်ႉၵၼ်ယဝ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈတုင်းတၵ်ႉၵၼ် ႁဝ်းၶႃႈၼႆႉၵေႃႈ တေႁွမ်မိုဝ်းၸိူင်ႉၼႆသေ တုင်းတၵ်ႉၵၼ်ဝႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ႁွမ်မိုဝ်းသေ တုင်းတၵ်ႉၵၼ်ၼႆႉ မၼ်းတေမီး ပီႈၼွင်ႉၸၢဝ်းၶိူဝ်းထႆး ယဝ်ႉၵေႃႈ ၸၢဝ်းၶိူဝ်းလၢဝ်း ယဝ်ႉၵေႃႈ ၸၢဝ်းၶိူဝ်းတႆးႁဝ်းၶႃႈ သၢမ်မဵဝ်းၼႆၶႃႈၼေႃႈ။ တေႁွမ်မိုဝ်းသေ တုင်းတၵ်ႉၵၼ်ၸိူင်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ၶေႃႈၵႂၢမ်းၼႆႉတႄႉ ပဵၼ် မေႃယႃလူင် လုင်းပႃႉငႅၼ်ႇ ဝဵင်းသီႇပေႃႉၼႆႉ ဝူၼ်ႉႁၼ်ထိုင်ဝႃႈ တႆးႁဝ်းၼႆႉၵေႃႈ ထုၵ်ႇလီမီးၵႂၢမ်းတုင်းတၵ်ႉၵၼ် မိူၼ်ပိူၼ်ႈယူႇလႄႈ ၸင်ႇၵွႆႈလိူၵ်ႈႁႃၵႂၢမ်းလီၵႂၢမ်းဝၢၼ်သေ လႆႈၶေႃႈၵႂၢမ်းဢၼ်ဝႃႈ မႂ်ႇသုင်ၶႃႈ ၼႆႉမႃးသေ တႄႇၸႂ်ႉမႃး မိူဝ်ႈပၢၼ်ၸပၢၼ်ႇ 1943 ပီၼၼ်ႉၼႆၶႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈ မႂ်ႇသုင်ၶႃႈၼႆႉ တီႈပွင်ႇမၼ်း သမ်ႉမီးၸိူင်ႉႁိုဝ်။ တီႈပွင်ႇမၼ်း ပွင်ႇဝႃႈ ႁႂ်ႈမီးတူဝ်မႂ်ႇ ၸႂ်မႂ်ႇ ၽိူၵ်ႇၸိုၼ်ႈၶၢဝ်သႂ်သေ ႁႂ်ႈၵၢၼ်ငၢၼ်းၶိုၼ်ႈယႂ်ႇ တိူဝ်းတွၼ်းမႂ်ႇသုင်သေၵမ်းၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၵေႃႈ သင်ဝႃႈထူပ်းၵၼ် ယႃႇပေလိုမ်းတုင်းတၵ်ႉၵၼ် ယဝ်ႉၵေႃႈ ယႃႇပေလိုမ်းႁွမ်မိုဝ်းၸိူင်ႉၼႆသေ တုင်းတၵ်ႉၵၼ်ဝႃႈ မႂ်ႇသုင်ၶႃႈ ၼႆသေၵမ်းၶႃႈၼေႃႈ။ ဢေႃႈၶႃႈ မုင်ႈမွင်းဝႃႈ ဝီႇတီႇဢူဝ်ႇဢၼ်ၼႆႉ တေပဵၼ်ၽွၼ်းလီတႃႇပီႈၼွင်ႉၶဝ်ယူႇလႄႈ ၶႅၼ်းတေႃႈ ၸွႆႈသိုပ်ႇၸွႆႈသျႄးပၼ် ႁႂ်ႈၵူႈၵေႃႉလႆႈႁူႉၸၵ်း ၶေႃႈၵႂၢမ်းဝႃႈ မႂ်ႇသုင်ၶႃႈ ၼႆသေၵမ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။